ၸဵမ်မိူဝ်ႈသိုၵ်းမၢၼ်ႈ မၵ်းမၼ်ႈပိူင်ၵဵပ်းသိုၵ်း မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2024 ၼၼ်ႉမႃး ၵူၼ်းမိူင်းၼႂ်းမိူင်းတႆးၵေႃႈ ၵုမ်ႇလႆႈယူႇလူၺ်ႈလွင်ႈၵူဝ်ႁႄ။ ၸဵမ်ၵူၼ်းၼုမ်ႇၵူၼ်းထဝ်ႈ ဢမ်ႇလႆႈယူႇသႃႇ၊ ၵူၼ်းၼုမ်ႇၵမ်ႈၼမ်တႄႉ ဢွၼ်ၵၼ်ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းတင်းၼမ်။ ဝၢႆးသေႁႃၵူၼ်းဢမ်ႇလႆႈယဝ်ႉၵေႃႈ သိုၵ်းမၢၼ်ႈတဵၵ်းႁႂ်ႈၵူၼ်းမိူင်းသႂ်ႇငိုၼ်းၵမ်ႉထႅမ်ပၼ်ၶဝ်ထႅင်ႈ။ မိူၼ်ၼင်ႇ တႃႈၶီႈလဵၵ်း ၵဵင်းတုင် လႄႈ ဝဵင်းဢၼ်မီးၼႂ်းမိူင်းတႆးပွတ်းဢွၵ်ႇၼႆႉ သိုၵ်းမၢၼ်ႈတဵၵ်းႁႂ်ႈသႂ်ႇငိုၼ်းပၼ်ၵူႈလိူၼ် လူၺ်ႈဢမ်ႇထၢမ်ၵၢင်ၸႂ်ၵူၼ်းမိူင်း။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၽွင်းႁူဝ်ပီ 2024 သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၵူၼ်းၸၢႆးဢႃႇယု 18 ထိုင် 35၊ ၼၢင်းယိင်းဢႃႇယု 18 ထိုင် 27 တၵ်းတေလႆႈၶဝ်ႈႁၢပ်ႇၵၢၼ်သိုၵ်း ဝႃႈၼႆသေတႃႉ မိူဝ်ႈလဵဝ် လႆႈၽႂ်ၵေႃႈဢဝ် ပဵၼ်မႃးၼင်ႇၼႆ။ ဝၢႆးဢွၵ်ႇပိူင်ၵဵပ်းသိုၵ်းယဝ်ႉၵေႃႈ ၵူၼ်းမိူင်းမၢၼ်ႈမိူင်းတႆး ဢွၼ်ၵၼ်ၽူင်ႉပၢႆႈဢွၵ်ႇဝၢၼ်ႈဢွၵ်ႇမိူင်းတင်းၼမ်။ ဢမ်ႇမီးၽႂ်ၶႂ်ႈၶဝ်ႈႁၢပ်ႇၵၢၼ်သိုၵ်း။ ဝၢႆးသိုၵ်းမၢၼ်ႈႁူႉဝႃႈ ဢမ်ႇမီးၽႂ်ၶႂ်ႈၶဝ်ႈႁၢပ်ႇၵၢၼ်သိုၵ်းယဝ်ႉၵေႃႈ သမ်ႉတဵၵ်းၸႂ်ႉႁႂ်ႈၵူၼ်းမိူင်းသႂ်ႇငိုၼ်းၵမ်ႉထႅမ်ၶဝ်ၼႆထႅင်ႈ။ ပၼ်ႁႃလွင်ႈၼႆႉ ၵူၼ်းမိူင်းၵူႈၸႄႈမိူင်းလႄႈၸႄႈတိူင်း လႆႈထူပ်းၵူႈတီႈ။ တီႈၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၼႆႉၵေႃႈ သိုၵ်းမၢၼ်ႈတႄႇၵဵပ်းငိုၼ်းမႃး ၸဵမ်မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ ပီ 2024 ၼၼ်ႉမႃး ဢမ်ႇယွမ်းႁႃႈပွၵ်ႈယဝ်ႉ။ မိူဝ်ႈပွၵ်ႈဢွၼ်တၢင်းတႄႉ ၵဵပ်းၼိုင်ႈႁိူၼ်းလႂ် 1,000 ဝၢတ်ႇ။ ဝၢႆးၼႆႉမႃး မၢင်ပွၵ်ႈၵေႃႈ ၵဵပ်းၼိုင်ႈႁိူၼ်းလႂ် 500 ဝၢတ်ႇ၊ မၢင်ပွၵ်ႈၵေႃႈ 300 ဝၢတ်ႇ လႆႈႁူႉၼင်ႇၼႆ။ မီးလုၵ်ႈၸၢႆးၵေႃႈယဝ်ႉ ဢမ်ႇမီးၵေႃႈယႃႇ တိုၼ်းတေလႆႈပၼ်။ ပေႃးဢမ်ႇပၼ်ၵေႃႈ သမ်ႉလႆႈၵူဝ်သိုၵ်းမၢၼ်ႈၶဝ် မႃးႁႃတၢင်းၽိတ်း ထိုင်တီႈထိုင်လႅၼ်ၼႆ ၼၢင်းယိင်းၵူၼ်းတႃႈၶီႈလဵၵ်းၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ မီးၵေႃႈ ႁႃႁႂ်ႈမီးၼႆ မႃးသႂ်ႇလႄႈၼႆ တေပဵၼ်ၼၼ်ၸိူင်ႉႁိုဝ်ၶႃႈ။ ဢမ်ႇသႂ်ႇလႆႈၶႃႈၼႃႇ။ ၵူဝ်ၼႃႇၶႃႈလူး ၵူၼ်းမိူင်းၼႆႉ။ ၸႄႈဝဵင်းတႃႈၶီႈလဵၵ်းၼႆႉ ပဵၼ်သိုၵ်းမၢၼ်ႈၵုမ်းဝႆႉတင်းပိုၵ်းလႄႈ သိုၵ်းမၢၼ်ႈဢွၵ်ႇပိူင်သင်ၵေႃႈ ၵႃႈလႆႈၸွမ်း။ လွင်ႈၵဵပ်းငိုၼ်းၵမ်ႉထႅမ်သိုၵ်းမၢၼ်ႈၼႆႉၵေႃႈ ၵၢင်ႉၵႄႇၼႂ်းပွၵ်ႉၼႂ်းယွမ်ႇ ၵႃႈလႆႈႁဵတ်းၸွမ်း။ ၸွမ်းၼင်ႇၵူၼ်းပိုၼ်ႉတီႈလၢတ်ႈၼႄ တီႈၽူႈတွႆႇႁွၵ်ႈတႄႉ ပွၵ်ႉဢၼ်မီးၼႂ်းတႃႈၶီႈလဵၵ်းၼႆႉ ၺႃးၵဵပ်းငိုၼ်းၵူႈပွၵ်ႉ။ ၵူၺ်းၵႃႈ ပွၵ်ႉၼိုင်ႈလႄႈပွၵ်ႉၼိုင်ႈ ဢမ်ႇၵဵပ်းမႅၼ်ႈၶၢဝ်းယၢမ်းလဵဝ်ၵၼ်၊ ပွၵ်ႈၵမ်းမၼ်းၵေႃႈ ဢမ်ႇမိူၼ်ၵၼ်။ မၢင်ပွၵ်ႉၺႃးၵဵပ်းၵူႈလိူၼ်၊ မၢင်ပွၵ်ႉသမ်ႉ 3 လိူၼ် 4 လိူၼ် ၸင်ႇၺႃးၵဵပ်းၼိုင်ႈပွၵ်ႈ ဝႃႈၼႆ။ ပွၵ်ႉသၼ်သၢႆး၊ ပွၵ်ႉဝၢၼ်ႈမႂ်ႇ၊ ပွၵ်ႉမႄႈၶၢဝ်၊ ပွၵ်ႉမၢၵ်ႇၵႃႇႁူဝ်ၶမ်း ၸိူဝ်းၼႆႉသမ်ႉ ဢမ်ႇယွမ်းႁူၵ်းပွၵ်ႈယဝ်ႉ။ ပွၵ်ႉႁွင်ႈလိုၵ်ႉ ၸိူဝ်းၼႆႉသမ်ႉ ၵၢင်ႉၵႄႇၶဝ်လၢတ်ႈဝႃႈ ပေႃးမီးၵူၼ်းၵႂႃႇႁဵတ်းသိုၵ်းၵေႃႈ ဢမ်ႇၵဵပ်း၊ ပေႃးဢမ်ႇမီးၵူၼ်းၵႂႃႇတႄႉၵေႃႈ တေၵဵပ်းၼႆသေ တိုၵ်ႉလႆႈသႂ်ႇပွၵ်ႈလဵဝ်ၵူၺ်း၊ လႆႈပၼ်ၼိုင်ႈႁိူၼ်း 500 ဝၢတ်ႇ လႆႈႁူႉၼင်ႇၼႆ။ ၶဝ်လၢတ်ႈၼႄၶႃႈတႄႉ လႆႈၵႂႃႇ ၶဝ်ၵဵပ်းၵႂႃႇ တႃႇတေၸၢင်ႈၵူၼ်းမိူဝ်းႁဵတ်းသိုၵ်းၼႆၶႃႈ ႁဵတ်းသိုၵ်းမၢၼ်ႈၼႆၶႃႈ။ ၵူၺ်းၵႃႈ ၶႃႈၶဝ်ဝႃႈ ၶဝ်ၼႃႇ ၶႃႈၶဝ်ၼႃႇ မီးလုၵ်ႈၸၢႆးၼႆၵေႃႈ ဢမ်ႇလႆႈ လႆႈသႂ်ႇၵူႈႁိူၼ်းၼႆၶႃႈဝႃႈ။ ပေႃးဝႃႈဢမ်ႇမီးၵူၼ်းမႃး ၵူၼ်းႁႃယၢပ်ႇၼႆၶႃႈ၊ ပေႃးဝႃႈဢမ်ႇႁႃလႆႈၵူၼ်း ၵေႃႈလႆႈဢဝ်ငိုၼ်းသႂ်ႇဢဝ်ၼႆ လႆႈသႂ်ႇၵူႈလိူၼ်ၵူႈလိူၼ်ၼႆႉ မၼ်းဢမ်ႇၸႂ်ႈမဵဝ်းပိူၼ်ႈၼေႃႈၶႃႈ။ မိူဝ်ႈတႄႇမၼ်းယူႇဝႃႈ ၶဝ်တေၵဵပ်းပွၵ်ႈလဵဝ်သေယဝ်ႉယဝ်ႉၼႆ ၵမ်းၼႆႉသမ်ႉ ၵဵပ်းမႃးၶိူဝ်းယႂ်းႁဵတ်းၼႆလႄႈ ၵူၼ်းမိူင်းၼၵ်းၸႂ်တႃႇမိူဝ်းၼႃႈၶၢဝ်းယၢဝ်းတႄႉတႄႉၼႆ ၵူၼ်းတႃႈၶီႈလဵၵ်းသိုပ်ႇလၢတ်ႈ။ မိူၼ်ၼင်ႇၼႂ်းၸႄႈဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၼႆႉၵေႃႈ သိုၵ်းမၢၼ်ႈတဵၵ်းၶၢၼ်းၵဵပ်းၵူႈပွၵ်ႉမိူၼ်ၵၼ်၊ ယူႇတီႈလင်ၶႃးႁိူၼ်းၼမ်ဢေႇသေ ၵဵပ်းငိုၼ်းဢမ်ႇမိူၼ်ၵၼ်။ မၢင်ပွၵ်ႉၵေႃႈ 3 လိူၼ်ၸင်ႇၵဵပ်းၼိုင်ႈၵမ်း၊ မၢင်ပွၵ်ႉၵေႃႈ ၵဵပ်းၵူႈလိူၼ်။ ၸဵမ်မိူဝ်ႈသိုၵ်းမၢၼ်ႈပိုၼ်ၽၢဝ်ႇၵဵပ်းသိုၵ်း ၵဵပ်းၼိုင်ႈၵမ်းလႂ် 30,000 ထိုင် 40,000 ပျႃးၼႆ ၵူၼ်းၼုမ်ႇၵဵင်းတုင်ၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ တႄႉ မိူဝ်ႈလဵဝ်တႄႉ ၶဝ်မႃးၵဵပ်းၵူႈလိူၼ်ၼေႃႈ။ မိူဝ်ႈတၢင်းၼႆႉ ပွၵ်ႈဝႃႈ 3 လိူၼ်ၼိုင်ႈပွၵ်ႈ လႆႈသႂ်ႇၼႆၼႆႉ။ မိူဝ်ႈလဵဝ်ၼႆႉ သဵင်ႈလိူၼ် သဵင်ႈလိူၼ်ၵေႃႈ မႃးၵဵပ်းဢဝ်ဢႃႈ။ မိူဝ်ႈတၢင်း မိူဝ်ႈၶဝ်မႃးၵဵပ်း 3 လိူၼ်ၼိုင်ႈပွၵ်ႈၼႆႉ ယႃႇၵေႃႈတႄႉၼႆႉ လင်ၶႃးႁိူၼ်း ပေႃးၼမ်ၸိူင်ႉၼႆၼႆႉ တူၵ်းႁိူၼ်းၼိုင်ႈ 50,000 60,000 ၸိူင်ႉၼႆၵၼ်ဝႃႈ။ ၸွမ်းၼင်ႇပိူင်ၵဵပ်းသိုၵ်း သိုၵ်းမၢၼ်ႈတႄႉ သင်ပဵၼ်ၵူၼ်းမေႃတိၼ်မေႃမိုဝ်း ၵူၼ်းလူင်ႉလႅၼ်ႇပၢႆးၸၢၵ်ႈၶဝ် ၸဵမ်ၸိူဝ်းၼႆႉတႄႉ ၵူၼ်းၸၢႆးဢႃႇယု 18 ထိုင် 45 ပီ လႄႈ ၼၢင်းယိင်းဢႃႇယု 18 ထိုင် 35 ပီ တၵ်းတေလႆႈႁၢပ်ႇၵၢၼ်သိုၵ်း။ သင်ပဵၼ်ၵူၼ်းမိူင်းထမ်ႇမတႃႇတႄႉ တေလႆႈႁၢပ်ႇၵၢၼ်သိုၵ်း 2 ပီ။ သင်ပဵၼ်ၵူၼ်းလူင်ႉလႅၼ်ႇသေဢၼ်တႄႉ တပ်ႉမၢၼ်ႈႁွင်ႉမိူဝ်ႈလႂ်ၵေႃႈ တၵ်းတေလႆႈၵႂႃႇ တေလႆႈႁၢပ်ႇၵၢၼ်ဢမ်ႇယွမ်း 5 ပီ ဝႃႈၼႆဝႆႉ။ ငဝ်းလၢႆးမိူဝ်ႈလဵဝ်တႄႉ ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းလူင်ႉလႅၼ်ႇလၢႆၾၢႆႇၵေႃႈ ဢွၵ်ႇဝၢၼ်ႈယၢၼ်မိူင်းမူတ်းယဝ်ႉ ဝႃႈၼႆ။ ပေႃးပဵၼ်ၶႃႈႁၢပ်ႇၵၢၼ်ၶုၼ် ၼၢင်းယိင်းၸိူဝ်းမီးလုၵ်ႈလဵၵ်ႉ ၵူၼ်းၸိူဝ်းဢၼ်တိၼ်မိုဝ်းၶိူင်ႈဢင်ႇၵႃႇဢမ်ႇတဵမ်ထူၼ်ႈၸိူဝ်းၼႆႉတႄႉ လွတ်ႈပိူင်ၵဵပ်းသိုၵ်းယူႇၼႆ ၼႂ်းပိူင်ၼၼ်ႉပႃးဝႆႉ။ ဢိင်ၼိူဝ်ပိူင်ၵဵပ်းသိုၵ်းၼႆႉ ဢမ်ႇၶဝ်ႈတၢင်းၵၢၼ် ယွၼ်ႉဝႃႈသိုၵ်းမၢၼ်ႈၼႆႉ ယိုတ်းဢႃႇၼႃႇသေ ၸင်ႇမႃးပွင်ႁဵတ်းဢွၵ်ႇပိူင်ၸိူဝ်းၼႆႉ။ ၼႂ်းလၵ်းမိူင်း 2008 ၵေႃႈ ပႃးဝႆႉဝႃႈ တေဢမ်ႇလႆႈတီႉၺွပ်းၵုမ်းၶင်ၸွမ်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈ ၼၼ်ႉၵေႃႈ သိုၵ်းမၢၼ်ႈဢမ်ႇၸွမ်း။ ပၵ်းပိူင်ၵဵပ်းသိုၵ်းၸိူဝ်းၼႆႉၵေႃႈ ဢမ်ႇၸႂ်ႈၵၢင်ၸႂ်ၵူၼ်းမိူင်း ၶဝ်ႁဵတ်းဢွၵ်ႇႁင်းၵူၺ်းၶဝ်ၼႆ ၽူႈတၢင်ၼႃႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလွင်ႈသိုၵ်းမၢၼ်ႈႁွင်ႉဢဝ်ၵူၼ်းမိူင်းၵႂႃႇႁဵတ်းသိုၵ်းၼႆႉ မိူၼ်တင်းၽဵဝ်ႈမူၺ်ႉၵူၼ်းလၢႆးၼိုင်ႈၵူၺ်း။ ယွၼ်ႉဝႃႈဢဝ်ၵူၼ်းမိူင်းၵႂႃႇႁဵတ်းသိုၵ်းသေ ယိုဝ်းၵၼ်ၶိုၼ်း။ ဢၼ်တိုၵ်းၵၼ်ယူႇၸိူဝ်းၼႆႉၵေႃႈ ပေႃးသွၼ်ႇတူၺ်း ပဵၼ်ၵူၼ်းမိူင်းႁူမ်ႈတုမ်ၼင်ႇၵၼ်ၵူၺ်း ဢမ်ႇၸႂ်ႈပိူၼ်ႈၸႂ်ႈၽႂ်။ ၵမ်းလိုၼ်းၵေႃႈ ၶိုၼ်းပဵၼ်ၵူၼ်းမိူင်းႁဝ်းၶိုၼ်းၵူၺ်း။ ယွၼ်ႉၼၼ် သင်ဢမ်ႇလိူဝ်လႆႈလႄႈ ၺႃးၶၢၼ်းၵႂႃႇႁဵတ်းသိုၵ်းၵေႃႈ ႁႂ်ႈၶႂ်ႈၸႂ်တေႃႇၵၼ်လီလီသေ ယႃႇၸွမ်းပိူင်ဢၼ်သိုၵ်းမၢၼ်ႈၶဝ် ၶႂ်ႈႁႂ်ႈယိုဝ်းၵၼ်ၸိူဝ်းၼၼ်ႉၼႆ ၵူၼ်းၼုမ်ႇၼႂ်းတူင်ႇဝူင်းၵူၼ်းၵေႃႉၼိုင်ႈလၢတ်ႈ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ၶႂ်ႈသိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။